မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးၸၢႆးၼုမ်ႇၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးသူး။ ၸၢႆးသူးပဵၼ်လုၵ်ႈၸၢႆးၵေႃႉလဵဝ်လုင်းယွတ်ႈ။ တီႈႁိူၼ်းမီးၶႃသွင်ၵေႃႉပေႃႈလုၵ်ႈ ယူႇဝႆႉႁင်းၵူၺ်းၶႃ။ တီႈႁိမ်းပႃႇထိူၼ်ႇၼၼ်ႉ လုင်းယွတ်ႈလႆႈလဵင်ႉပေႉဝႆႉပဵၼ်လၢႆတူဝ်။ ၶႃပေႃႈလုၵ်ႈတေၵႆႉဢွၵ်ႇၵႂႃႇလဵင်ႉပေႉၸွမ်းၵၼ်ယူႇတႃႇသေႇ။ လုင်းယွတ်ႈတေၵႆႉၵႆႉသင်ႇလုၵ်ႈၸၢႆးမၼ်းဝႃႈ ႁႂ်ႈလဵင်ႉပေႉဢဝ်ဝႆႉလီလီ ယွၼ်ႉၵူဝ်ဝႃႈတူဝ်လုင်းယွတ်ႈတေယူႇလႆႈဢမ်ႇႁိုင်။ ယွၼ်ႉဢသၢၵ်ႈၵေႃႈၵႄႇၶိုၼ်ႈၵူႈဝၼ်း။ ဝၼ်းၼိုင်ႈ ၶႃပေႃႈလုၵ်ႈဢွၵ်ႇမႃးလဵင်ႉပေႉမိူၼ်ၼင်ႇၵူႈဝၼ်း။ လုင်းယွတ်ႈလႆႈလၢတ်ႈတီႈလုၵ်ႈၸၢႆးမၼ်းဝႃႈ ဝၼ်းလႂ်သင်မီးၽေးၵိုင်းၵၢင်း သင်ၽူၼ်တူၵ်းသေ တေဝၢႆႇပွၵ်ႈမိူဝ်းႁိူၼ်းဢမ်ႇၸၢင်ႈၼၼ်ႉ ႁိမ်းတိၼ်လွႆတၢင်းဢွၵ်ႇၼၼ်ႉ တေမီးဝႆႉထမ်ႈဢၼ်ၼိုင်ႈ ႁႂ်ႈၵႂႃႇသွၼ်ႈၽူၼ်ယူႇဝႆႉၵႅပ်ႉၼိုင်ႈၵေႃႈလႆႈ။ ၶၢဝ်းယၢမ်းၵေႃႈႁိုင်ပူၼ်ႉၵႂႃႇ သူးၵေႃႈၵေႃႉယႂ်ႇၶိုၼ်ႈ ပေႃႈမၼ်းၸၢႆးၵေႃႈလႆႈၽၢတ်ႇယၢၼ်မၼ်းၸၢႆးၵႂႃႇယဝ်ႉ။ ၸၢႆးသူးၵေႃႈဢွၼ်ဢဝ်ပေႉမၼ်းၵႂႃႇလဵင်ႉယူႇၵူႈဝၼ်း မိူၼ်ၼင်ႇဢၼ်ယၢမ်ႈပူၼ်ႉမႃး။ မၼ်းၸၢႆးလႆႈလၢတ်ႈတီႈပေႃႈၶဝ်ဝႆႉယဝ်ႉဝႃႈ မၼ်းၸၢႆးတေတူၺ်းထိုင်ပေႉၸိူဝ်းၼႆႉႁႂ်ႈလီ ၼင်ႇၵၢင်ၸႂ်ပေႃႈၶဝ်တင်ႈၸႂ်ဢဝ်ဝႆႉၼၼ်ႉ။ ပေႃးၶၢဝ်းၸၢႆးသူးဢဝ်ပေႉမၼ်းမႃးပွႆႇၵိၼ်ယိူဝ်ႈယူႇၼၼ်ႉ မၼ်းၵေႃႈတေႁၼ်ပေႉထိူၼ်ႇယူႇၸွမ်းႁိမ်းႁွမ်းၼၼ်ႉသေ မၼ်းၸင်ႇဝူၼ်ႉၼႂ်းၸႂ်ဝႃႈ ၶႂ်ႈလႆႈပေႉထိူၼ်ႇၸိူဝ်းၼၼ်ႉမႃးလဵင်ႉ။ ပေႉဢၼ်မၼ်းမီးဝႆႉၵေႃႈ ဢမ်ႇပေႃးၼမ်ၵႃႈႁိုဝ်ဝႃႈၼႆ။ ၵူၺ်းၵႃႈမၼ်းဢမ်ႇႁူႉဝႃႈ တေၸႂ်ႉလၢႆးလႂ် ၺွပ်းၵၢင်ဢဝ်ပေႉထိူၼ်ႇၸိူဝ်းၼၼ်ႉ။ ဝၼ်းၼိုင်ႈ သူးလႆႈဢွၼ်ပေႉမၼ်းမႃးႁႃၵိၼ်မိူၼ်ၼင်ႇၵူႈဝၼ်း။ ယူႇယူႇၵေႃႈ မီးၽူၼ်လူင်လူမ်းလူင်တူၵ်းမႃးႁႅင်း ႁဵတ်းႁႂ်ႈပေႉလႄႈမၼ်းၸၢႆး တေပွၵ်ႈမိူဝ်းဢမ်ႇၸၢင်ႈ။ သင်တေလမ်ၽူၼ်သေမိူဝ်း ၵူဝ်ဝႃႈတေမီးၽေးၸွမ်းတႃႈၸွမ်းတၢင်း။ လုၵ်ႉဢဝ်တီႈမၼ်းၸၢႆးယူႇၼၼ်ႉ မိူဝ်းၵေႃႈဢမ်ႇငၢႆႈငၢႆႈ။ မၼ်းၸင်ႇၶုၵ်းၸႂ်လႆႈဝႃႈ ပေႃႈၶဝ်ယၢမ်ႈလၢတ်ႈဢဝ်ဝႆႉတီႈမၼ်းၸၢႆး ဝႃႈလုၵ်ႉဢဝ်တီႈၼႆႈၵႂႃႇလွႆတၢင်းပုၼ်ႉဢမ်ႇၵႆ မီးဝႆႉထမ်ႈယူႇတီႈၼိုင်ႈ။ မၼ်းၸင်ႇဢွၼ်ဢဝ်ပေႉမၼ်းၵႂႃႇသေႃႉတီႈထမ်ႈၼၼ်ႉ။ မိူဝ်ႈမႃးႁွတ်ႈၼႂ်းထမ်ႈၼၼ်ႉယဝ်ႉ ၼႂ်းထမ်ႈၼၼ်ႉၶႅမ်ႉသေ ဢၼ်ဝူၼ်ႉဝႆႉထႅင်ႈၵွၼ်ႇ။ ၸၢႆးသမ်ႉလႆႈႁၼ်ထႅင်ႈပေႉထိူၼ်ႇၸိူဝ်းၼၼ်ႉထႅင်ႈ။ မၼ်းၸၢႆးလီၸႂ်တီႈတေမီးတိုဝ်ႉတၢင်းလႆႈဢဝ်ပေႉထိူၼ်ႇၸိူဝ်းၼၼ်ႉ ပွၵ်ႈမိူဝ်းလဵင်ႉၸွမ်း။ မၼ်းၸၢႆးၵေႃႈဢဝ်ယိူဝ်ႈယႃႈတၢင်းၵိၼ် ဢၼ်မၼ်းၵိုတ်းဝႆႉတႃႇတေလဵင်ႉပေႉမၼ်းၼၼ်ႉ ပၼ်ပေႉထိူၼ်ႇၸိူဝ်းၼၼ်ႉၵိၼ်။ ဝူၼ်ႉဝႃႈပေႉထိူၼ်ႇၸိူဝ်းၼၼ်ႉ တေမေႃႁူႉၵုင်ႇမုၼ်သေလႄႈ ပႆၸွမ်းမၼ်းမိူဝ်း။ ၶၢဝ်းယၢမ်းၵေႃႈပူၼ်ႉၵႂႃႇမွၵ်ႈယၢမ်းၼိုင်ႈ ၽူၼ်ဢၼ်တူၵ်းယူႇၼၼ်ႉၵေႃႈ ဢမ်ႇပႆႇႁၼ်တၢင်းဝႃႈတေႁိူတ်ႇ။ မၼ်းၸၢႆးၵေႃႈပႂ်ႉပႂ်ႉဢဝ်သူတ်ႉၼွၼ်းၵႂႃႇ။ မၼ်းၸၢႆးတူၵ်းၸႂ်တိုၼ်ႇမႃး ၸွမ်းလူၺ်ႈသဵင်ပေႉၸိူဝ်းၼၼ်ႉ။ မိူဝ်ႈဝၢႆႇၵႂႃႇတၢင်းပေႉထိူၼ်ႇၸိူဝ်းၼၼ်ႉယူႇ ႁၼ်ဝႃႈၽုင်မၼ်းတိုၵ်ႉယူႇသေၵိၼ်ယိူဝ်ႈမိူၼ်ၵဝ်ႇ။ ၽၢႆႇၼႂ်းထမ်ႈဢၼ်မီးလွင်ႈလပ်းသိင်ႇ တဵမ်ၵႂႃႇလူၺ်ႈသဵင်ႁွင်ႉပေႉပေႃးပၼ်းၵႂႃႇသဵင်ႈ။ ၼႆႉၵေႃႈပူၼ်ႉၶိင်ႇပေႉမၼ်းၵိၼ်မႃးႁိုင်ယဝ်ႉ။ ယိူဝ်ႈယႃႈဢၼ်မၼ်းမီးဝႆႉၵေႃႈ ၶႄႉတေပေႃးယူႇထႅင်ႈလၢႆတႃႇ။ ၸၢႆးသူးၸင်ႇၶိုၼ်းဢဝ်ယိူဝ်ႈယႃႈဢၼ်မီး ၸႅၵ်ႇပၼ်ပေႉထိူၼ်ႇထႅင်ႈ တႃႇတေသၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ်တင်းၽုင်မၼ်း။ ၸၢႆးသူးၵေႃႈဝူၼ်ႉဝႃႈ ဢမ်ႇပူၼ်ႉမိူဝ်ႈၽုၵ်ႈ ၽူၼ်ၵေႃႈၶႄႉတေႁိူတ်ႇယူႇ။ ဝၢႆးၼၼ်ႉ ၸင်ႇၵွႆႈဢဝ်ပေႉၶိုၼ်းၵႂႃႇႁႃၵိၼ်မႂ်ႇ။ ၵူၺ်းၶၢဝ်းယၢမ်းၵေႃႈပူၼ်ႉၵႂႃႇထႅင်ႈဝၼ်းၼိုင်ႈယဝ်ႉ ၽူၼ်ၵေႃႈယင်းတူၵ်းမိူၼ်ၵဝ်ႇ။ ယိူဝ်ႈယႃႈဢၼ်မၼ်းမီးၵေႃႈ ယွမ်းလူင်းၵႂႃႇၵမ်းလွႆးလွႆး။ ဢမ်ႇႁူႉဝႃႈတေၵုမ်ႇထႅင်ႈလၢႆဝၼ်းၵူၺ်း။ ၸၢႆးသူးမႅင်ႇယိူဝ်ႈယႃႈပၼ်ပေႉထိူၼ်ႇၼၼ်ႉၵမ်ႈၼမ်လႄႈ လိူဝ်ဝႆႉပၼ်ပေႉမၼ်းၵိၼ်ဢိတ်းၼိုင်ႈၵူၺ်း။ လူၺ်ႈတီႈမၼ်းၸၢႆးဢမ်ႇလႆႈဝူၼ်ႉဢဝ်ဝႆႉဝႃႈ သင်ၽူၼ်ဢမ်ႇႁိူတ်ႇ မၼ်းၸၢႆးတေဢဝ်ယိူဝ်ႈယႃႈတီႈလႂ်ပၼ်ပေႉမၼ်းၵိၼ်။ ၶၢဝ်းယၢမ်းၵေႃႈႁိုင်ၵႂႃႇတိၵ်းတိၵ်း ၼႆႉၵေႃႈႁွတ်ႈမႃး 5 ဝၼ်းယဝ်ႉ ၽူၼ်ၵေႃႈဢမ်ႇပႆႇယွမ်းႁိူတ်ႇ တိုၵ်ႉတူၵ်းႁႅင်းမိူၼ်ၵဝ်ႇ ႁဵတ်းႁႂ်ႈမၼ်းၸၢႆးလႄႈပေႉမၼ်း ဢမ်ႇၸၢင်ႈဢွၵ်ႇၵႂႃႇလႆႈ။ ယိူဝ်ႈယႃႈဢၼ်မၼ်းမီးဝႆႉၵေႃႈမူတ်းၵႂႃႇယဝ်ႉ ပေႉမၼ်းၵေႃႈႁွင်ႉပေႃးပၼ်းၵႂႃႇသဵင်ႈ။ လူၺ်ႈတၢင်းတွင်ႉမႆႈၶႂ်ႈၵိၼ်ၶဝ် ပႄႉမၼ်းလႆႈၶၢတ်ႇတၢင်းၵိၼ် ပူၼ်ႉမႃးယဝ်ႉဝၼ်းၼိုင်ႈ။ ၵူၺ်းၵႃႈ ပႄႉထိူၼ်ႇၸိူဝ်းၼၼ်ႉတႄႉ တိုၵ်ႉမိူၼ်ႁၢင်ႈမီးဢဵၼ်မီးႁႅင်းပိူင်ၵဝ်ႇ။ ၵူၺ်းၵႃႈ ပႄႉမၼ်းတႄႉ ႁၢင်ႈဢူၼ်ႈႁၢင်ႈဢွၼ်ႇၼႃႇယဝ်ႉ၊ ယွမ်ႇၵေႃႈယွမ်ႇလူင်းမႃးတိၵ်းတိၵ်း။ ထိုင်မႃးဝၼ်းထီႉ 7 ၸၢႆးသူးလႆႈသုတ်းၼွၼ်းၵႂႃႇတေႃႇထိုင်ၵၢင်ၼႂ်။ ၽူၼ်ၵေႃႈလႆႈႁိူတ်ႇၵႂႃႇယဝ်ႉ၊ မၼ်းၸၢႆးၵေႃႈ မိုၼ်းတႃတိုၼ်ႇၶိုၼ်ႈမႃးသေ တူၵ်းၸႂ်။ မိူဝ်ႈမၼ်းၸၢႆးတူၺ်းၵႂႃႇတီႈၽုင်ပႄႉထိူၼ်ႇၸိူဝ်းၼၼ်ႉ ဢမ်ႇႁၼ်မီးသေတူဝ်ယဝ်ႉ။ ၽိူဝ်ႇမၼ်းၶိုၼ်းတူၺ်းမႃးတီႈၽုင်ပႄႉမၼ်းၼၼ်ႉ ႁဵတ်းႁႂ်ႈမၼ်းလႆႈတူၵ်းၸႂ် လွင်ႈဢၼ်ႁၼ်ၸိူဝ်းၼၼ်ႉ။ ပႄႉမၼ်းၸၢႆးလႆႈတၢႆၵၼ်ၵႂႃႇမူတ်းယဝ်ႉ လူၺ်ႈတီႈၶၢတ်ႇတၢင်းၵိၼ်မႃးလၢႆဝၼ်း။ မၼ်းၸၢႆးၼင်ႈလူင်းသေ ႁွင်ႉႁႆႈလူၺ်ႈၼမ်ႉငိူဝ်ႈတူဝ်ၵဝ်ႇ သင်ဢမ်ႇမီးၸႂ်လေႃးၽ တႃႇတေၶႂ်ႈဢဝ်ပႄႉထိူၼ်ႇၸိူဝ်းၼၼ်ႉ ပႄႉမၼ်းၸၢႆးၵေႃႈ တေဢမ်ႇလႆႈမႃးတၢႆယွၼ်ႉၸိူင်ႉၼႆ။ သင်ဝႃႈမၼ်းၸၢႆးဢမ်ႇမႅင်ႇယိူဝ်ႈယႃႈပၼ်ပႄႉထိူၼ်ႇၸိူဝ်းၼၼ်ႉ ၶႄးမၼ်းၸၢႆးၵေႃႈ တေမီးယိူဝ်ႈယႃႈလဵင်ႉပၼ်ပႄႉတူဝ်ၵဝ်ႇ ထိုင်ဝၼ်းၼႆႉလႆႈယူႇ။ တင်းတင်းတီႈပေႃႈၶဝ် ၵၢၼ်ႉတင်ႈၸႂ်ဝႆႉဝႃႈ ႁႂ်ႈမၼ်းၸၢႆးတူၺ်းထိုင်ဝႆႉလီလီ၊ ၵူၺ်းၵႃႈ မၼ်းၸၢႆးၵေႃႈ ႁဵတ်းပၼ်ပေႃႈၶဝ်ဢမ်ႇလႆႈ။